မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၾိင်ႈၾႃႉရႃႇသီႇၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾူၼ်တေၸၢင်ႈတူၵ်းႁႅင်းလၢႆလၢႆပိုၼ်ႉတီႈသေၵေႃႈ ႁႂ်ႈလႆႈၾၢင်ႉသတိ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းထႆးၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၾူၼ်တေၸၢင်ႈတူၵ်းၶႃႈၼႃႇ ၼႂ်းဝၼ်းထီႉ 28 တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 6 ပီ 2026 ၼႆႉၼႆဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း တိတ်းတၢမ်းထွမ်ႇၶၢဝ်ႇငၢဝ်း ၾူၼ်လူမ်းယူႇတႃႇသေႇ ပေႃးယဝ်ႉၵေႃႈ ႁႂ်ႈလႆႈသတိ လွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၼမ်ႉပႃႇလႆၶဝ်ႈထူမ်ႈၸွမ်း မူႇဝၢၼ်ႈဝႃႇ သင်ဝႃႇၸိူဝ်းၼႆႉၼႆၶႃႈ။ လိူဝ်သေၼၼ်ႉ မိူၼ်ၼင်ႇပိုၼ်ႉတီႈဢႅဝ်ႇလႄႇၶႃႈၼေႃႈ ၼမ်ႉတူၵ်းဝႃႇ ထမ်ႈဝႃႇ သင်ဝႃႇၸိူဝ်းၼႆႉၵေႃႈ ႁႂ်ႈလႆႈတူၺ်းသၢႆငၢႆငဝ်းလၢႆး ၾိင်ႈၾႃႉရႃႇသီႇယဝ်ႉ ၸင်ႇၵွႆႈၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇ ဢွၵ်ႇဝႆႉၼႆၶႃႈဢေႃႈ။ လႆႈႁူႉဝႃႈ တီႈၼႂ်းမိူင်းတႆးလၢႆလၢႆပွတ်းတွၼ်ႈၵေႃႈ မီးတိုဝ်ႉတၢင်းၾူၼ်လူင်တေၸၢင်ႈတူၵ်းမိူၼ်ၵၼ်ၼႆၶႃႈ။ ၵွပ်ႈၼၼ်လႄႈ ဢမ်ႇဝႃႈပီႈၼွင်ႉႁဝ်းၶဝ် တေယူႇဝႆႉတီႈမိူင်းထႆးၵေႃႈလႄႈသင် မိူင်းတႆးၵေႃႈလႄႈသင်ၼႆ ၾၢင်ႉသတိဝႆႉၼႆႉ လီလိူဝ်သေပိူၼ်ႈၶႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း 10 လွၵ်းလၢႆးႁပ်ႉမိုဝ်းၼမ်ႉထူမ်ႈၼႆဢေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ႁဝ်းၶႃႈလႆႈၾၢင်ႉ မိူၼ်ၸိူင်ႉဝႃႈ လူမ်းလဵင်ႉလူင်ၽတ်ႉၶဝ်ႈမႃး မၢၵ်ႇႁဵပ်းတူၵ်း ၾႃႉၽႃႇ ၾႃႉႁွင်ႉ ၾႃႉသႅၼ်ႇ ၾႃႉဢၼ်ၸိူဝ်းၼႆႉဢႃႇၼေႃႈ။ မိူဝ်ႈလဵဝ် ဢၼ်လူဝ်ႇလႆႈတိူဝ်းၾၢင်ႉၼႆႉ သမ်ႉပဵၼ်လွင်ႈၼမ်ႉထူမ်ႈ လႄႈ လိၼ်ၵူၼ်ႇပင်း ႁဵတ်းၸိူင်ႉၼႆၶႃႈဢေႃႈ။ 10 လွၵ်းလၢႆးၼႆႉတႄႉၵေႃႈ ၶေႃႈထီႉ 1 ၶႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ပေႃးယဝ်ႉၵေႃႈ ႁႂ်ႈလႆႈတူၺ်းသၢႆငၢႆငဝ်းလၢႆး လွင်ႈၼမ်ႉပႃး ယွၼ်ႉၵွပ်ႈပိူဝ်ႈဝႃႈ ပေႃးဝႃႈပီႈၼွင်ႉႁဝ်းၶဝ် ယူႇႁိမ်းၸမ်ၼမ်ႉၼႆၶႃႈၼႃႇ မၢင်ပွၵ်ႈၼႆႉ ၼမ်ႉမၼ်းၵိုင်ႉၵၢင်ႉ မႃးႁႅင်းၼႃႇဢႃးလႃးၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈ တင်ႈတူဝ်ဢမ်ႇတၼ်းၶိုတ်းၼႆ မၢင်ၵေႃႉၼႆႉ ထိုင်ၶၼ်ႈတီႈလွင်ႈလႆၵႂႃႇပႃးၸွမ်းၼမ်ႉလႆၸိူင်ႉၼႆၼႃႇ။ ၶေႃႈထီႉ 2 ၼႆႉၵေႃႈ ႁႂ်ႈႁဝ်းၶႃႈ ႁၢင်ႈႁႅၼ်းဝႆႉ ဢၼ်လမ်ႇလွင်ႈၶႃႈ မိူၼ်ၸိူင်ႉၼင်ႇ ၽိူၼ်လိၵ်ႈၽိူၼ်လၢႆးႁဝ်း ဝတ်းဝႆ ဝႆၵပ်းတူဝ် မၢတ်ႈၽူင်ႇတိၼ် ဝႆၵျွင်း ဝႆၵိူတ်ႇ ၵူႈသမ်ႇသႅၼ်းပိူင်ၼႆႉၶႃႈ ႁႂ်ႈလႆႈသႂ်ႇထူင် သႂ်ႇဢႅပ်ႇ သႂ်ႇတိူၵ်ႈ တီႈဢၼ်မၼ်းႁႄႉၼမ်ႉလႆႈၼၼ်ႉၶႃႈၼေႃႈ။ ပေႃးဝႃႈၾူၼ်ႁူဝ်ႈၵေႃႈ ယႃႇပေႁႂ်ႈမၼ်းယမ်း၊ ပေႃးဝႃႈၼမ်ႉထူမ်ႈၼႆၵေႃႈ ယႃႇပေႁႂ်ႈမၼ်းၸၢင်ႈယမ်းၼမ်ႉ ယႃႇႁႂ်ႈၼမ်ႉၸၢင်ႈၶဝ်ႈ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ယွၼ်ႉဝႃႈမၼ်းလမ်ႇလွင်ႈၶႃႈၼေႃႈ တႃႇတေၵႂႃႇႁဵတ်းလႆႈၶိုၼ်းၼႆ မၼ်းသမ်ႉလႆႈၸႂ်ႉၶၢဝ်းယၢမ်းၼၼ်ႉၶႃႈၼႃႇ။ ဢၼ်လမ်ႇလွင်ႈၵူႈလွင်ႈလွင်ႈဝႃႈ မိူၼ်ၸိူင်ႉဝႃႈ ဝႆပၢၼ်ႇယေးငိုၼ်းဝႃႈ သင်ဝႃႈၸိူဝ်းၼႆႉ လိူဝ်သေၼၼ်ႉၵေႃႈ ၼင်ႇၶဝ်ႈသၢၼ် တၢင်းၵိၼ်ႁႅင်ႈ ၼမ်ႉ ယႃႈယႃ လႆၸိူဝ်းၼႆႉၵေႃႈ ႁၢင်ႈႁႅၼ်းဝႆႉ။ လွင်ႈၼႆႉတႄႉၵေႃႈ ႁိူၼ်းလႂ်ပိူၼ်ႈၵေႃႈမီးဝႆႉယူႇယဝ်ႉ ၸွင်ႇမႅၼ်ႈၶႃႈ။ တီႈႁိူၼ်းပီႈၼွင်ႉႁဝ်းၶဝ် ၸွင်ႇႁၢင်ႈႁႅၼ်းဝႆႉၶႃႈ။ မၼ်းတေမီးဢွမ်ယႃ ပုင်းယႃၼႃႇ ၶဝ်တေသႂ်ႇဝႆႉ ယႃဢၼ်တီႈႁဝ်းၶႃႈ လူဝ်ႇၸႂ်ႉပိုၼ်ႉထၢၼ်မၼ်း မိူၼ်ၼင်ႇယႃႈၼၢဝ် ယႃႈဝတ်း ယႃႈတႃၸဵပ်း လႄႈၼႆႉၼေႃႈ။ ၵမ်းၼႆႉ ၶေႃႈထီႉ 3 ၼႆႉၶႃႈ ႁႂ်ႈလႆႈႁၢင်ႈႁႅၼ်းဝႆႉ ၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇၵပ်းသိုပ်ႇၵပ်းသၢၼ် မိူၼ်ၸိူင်ႉၼင်ႇ ပေႃးဝႃႈပီႈၼွင်ႉၶဝ်မီး ပႃႇဝႃႇပႅင်ႉၼႆၵေႃႈ ထႅမ်ၾႆးမၼ်းဝႆႉ ႁႂ်ႈမၼ်းတဵမ်ဝႆႉ။ ပေႃးဝႃႈၾႆးလပ်းၾႆးမွတ်ႇၼႆၵေႃႈ ႁႂ်ႈႁဝ်းၶႃႈ ၸၢင်ႈဢဝ်မႃးၸႂ်ႉတိုဝ်းလႆႈ။ ၶေႃႈထီႉ 4 ၶႃႈ ႁၢင်ႈႁႅၼ်းတေႃႉၾွင်ႇၼီႇၸိူဝ်ႇ ဢၼ်ပဵၼ် တိူၵ်ႈဝႃႈ ဢၼ်ထီႇဝီႇ တူႈယဵၼ်း ၶိူင်ႈၸႂ်ႉၾႆးၾႃႉ တီႈဢၼ်ဝႃႈမၼ်းၸၢင်ႈယမ်းၼမ်ႉလႆႈႁေလႄႈ မိူဝ်ႈလဵဝ်ၼႆႉ မၼ်းမီးဝႆႉယူႇတီႈပိုၼ်ႉတီႈ ပေႃးဝႃႈၼမ်ႉထူမ်ႈတႄႉ ၼမ်ႉၸၢင်ႈယမ်းမၼ်း လႄႈ ၸိူဝ်းၼႆႉၼၼ်ႉၼႃႇ ႁႂ်ႈပီႈၼွင်ႉႁဝ်းၶဝ် ဢဝ်ၶၢႆႉၵႂႃႇယူႇဝႆႉတီႈသုင်ၼႆဢေႃႈ။ ၶေႃႈထီႉ 5 ၼႆႉၵေႃႈ ႁၢင်ႈႁႅၼ်းၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇႁႄႉၵင်ႈၼမ်ႉ မိူၼ်ၼင်ႇဝႃႈ သၢႆးသႂ်ႇထူင်ၸၢၼ်ဝႃႈ ယဝ်ႉၵေႃႈ မိူၼ်ၼင်ႇဝႃႈ ႁႃလၢႆးတၢင်းႁႂ်ႈၼမ်ႉမၼ်းလႆလူင်းၵႂႃႇသေတီႈတီႈ ယႃႇပေႁႂ်ႈလႆၶဝ်ႈႁိူၼ်းဝႃႈ ႁဵတ်းၼႆၼႃႇၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 6 ၶႃႈ ႁႂ်ႈလႆႈလဵပ်ႈႁဵၼ်းဝႆႉ သဵၼ်ႈတၢင်းသၢႆတၢင်းတႃႇတေပၢႆႈ မိူၼ်ၼင်ႇဝႃႈ တီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉ မၼ်းယူႇဝႆႉၼႂ်းပိုၼ်ႉတီႈတႅမ်ႇ ယူႇဝႆႉၼႂ်းပိုၼ်ႉတီႈဢၼ်ၸမ်ၼမ်ႉႁွင်ႈၼမ်ႉၵႄး ပေႃးဝႃႈၼမ်ႉထူမ်ႈမႃးႁႅင်းတႄႉ လဵပ်ႈတေဢမ်ႇၸၢင်ႈယူႇယဝ်ႉဝႃႈ ႁဝ်းသမ်ႉတေၵႂႃႇယူႇတီႈလႂ်ၼႆ ၼႆၵေႃႈလူဝ်ႇလႆႈဝူၼ်ႉဝႆႉ ႁဵတ်းၸိူင်ႉၼႆဢေႃႈ။ မၢင်ႁိူၼ်းၼႆႉၶႃႈၼႃႇ ပေႃးဝႃႈၶၢဝ်းၼမ်ႉထူမ်ႈမႃးၼႆၵေႃႈ ဢလူၺ်း ထူမ်ႈထိုင်လင်ၶႃးၼေႃႈ။ မၢင်ၵေႃႉၼႆႉ လႆႈပၢႆႈၵႂႃႇသွၼ်ႈ မီးဝႆႉယူႇၼိူဝ်လင်ၶႃးတီႈပုၼ်ႉ ႁဵတ်းၼႆၼၼ်ႉၼႃႇ။ ၵမ်းၼႆႉမႃးထႅင်ႈ ၶေႃႈထီႉ 7 ၼႆၶႃႈ ႁႂ်ႈႁဝ်းၶႃႈမီးဝႆႉမၢႆၾူၼ်း တီႈၵပ်းသိုပ်ႇ ပိူဝ်ႈတႃႇယွၼ်းတၢင်းၸွႆႈထႅမ် တီႈၾၢႆႇၸွႆႈထႅမ်ၽေးၶဝ်။ ၶေႃႈထီႉ 8 ၶႃႈ ႁႂ်ႈလႆႈငိူင်ႉလွင်ႈလုၺ်းၼမ်ႉ ၵႂႃႇတိူဝ်ႉၺႃးၼမ်ႉ ၵႂႃႇတိူဝ်ႉလဵၵ်း ၵႂႃႇတိူဝ်ႉသဝ်ၾႆး ၵႂႃႇတိူဝ်ႉႁၢဝ်းၶူဝ် လႄႈၸိူဝ်းၼႆႉဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇၸၢင်ႈထုၵ်ႇၸၢင်ႈၺႃးၾႆးၾႃႉၶျွတ်ႉလႆႈ။ ဢၼ်ၼႆႉၵေႃႈ ပဵၼ်လွင်ႈတီႈလီၾၢင်ႉၼႆၶႃႈၼႃႇ။ မၢင်ၵေႃႉၼႆႉ ၾူၼ်တူၵ်းလူင်းမႃး ၼမ်ႉထူမ်ႈၼမ်ႉယမ်းၼႆၶႃႈၼေႃႈ ၵေႃႈၵႂႃႇယိပ်းႁၢဝ်း ၵႂႃႇယိပ်းသဝ်ၾႆးၸွမ်းတၢင်းႁႄႉၼႆၼႆႉ မိူဝ်ႈပူၼ်ႉမႃး မၼ်းၵေႃႈယၢမ်ႈမီးၶၢဝ်ႇၶႃႈၼႃႇ မီးၵူၼ်းထုၵ်ႇၺႃးၾႆးလူတ်ႇႁႄႉ လိူၼ်သုတ်းၵေႃႈ ထိုင်တီႈပေႃးသဵင်ႈ ထိုင်သၢႆၸႂ်လႆႈႁႄႉၼႆၼေႃႈ။ ၶေႃႈထီႉ 9 ၼႆႉၶႃႈ ႁႂ်ႈလႆႈယူႇႁၢင်ႇၵႆၵၼ်တင်းႁိူၼ်းတိုၵ်း ဢမ်ႇၼၼ်ၵေႃႈ ပိုၼ်ႉတီႈဢၼ်တိုၵ်ႉၵေႃႇသၢင်ႈ တီႈမၼ်းဢမ်ႇၶႅၼ်ႇၶႅင်ႁႅင်းၵိုမ်းၸိူင်ႉၼႆ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢင်ႈမီးတိုဝ်ႉတၢင်းၵွၼ်ႇပင်းလူင်းမႃး မႃးတဵင်သႂ်ႇသင်ၸိူဝ်းၼႆႉလႆႈၼႆဢေႃႈ။ ၶေႃႈထီႉ 10 ၶႃႈ သင်ၸိူဝ်ႉၼင်ႇဝႃႈ မီးလူမ်းႁႅင်းၼႆ ၼႄႉၼမ်းႁႂ်ႈပိၵ်ႉၽၵ်းတူၼေႃႈ ၽၵ်းတူႁိူၼ်း ဝႃႈၽၵ်းတူႁူးလႅင်း ဝႃႈသင်ဝႃႈၸိူဝ်းၼႆႉၼေႃႈ ပိူဝ်ႈတႃႇႁႄႉၵင်ႈၽေးၶႃႈ။ ပိူင်လူင်မၼ်းၼႆႉတႄႉၵေႃႈ ႁိူၼ်းတီႈဢၼ်မီးၽၵ်းတူႁူးလႅင်းပဵၼ်မၢၼ်ႇၼၼ်ႉယဝ်ႉၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ သင်ၸိူဝ်ႉၼင်ႇဝႃႈ ႁူပ်ႉထူပ်းၺႃးၽေးၼမ်ႉထူမ်ႈႁၢဝ်ႈႁၢဝ်ႈႁႅင်းႁႅင်းၼႆၸိုင်ၼႆ ဢမ်ႇၵိုင်ႇလီလႆႈႁေႃႈလူတ်ႉႁေႃႈၵႃး ၽႃႇၼမ်ႉလူင်းၵႂႃႇၶႃႈ။ ၼႄႉၼမ်းႁႂ်ႈဢဝ်လူတ်ႉၵႃးႁဝ်းၶႃႈၼၼ်ႉ ၶိုၼ်ႈၵႂႃႇယူႇၼႂ်းပိုၼ်ႉတီႈသုင်ၼႆၶႃႈ။ ဢၼ်ၼႆႉၵေႃႈ လမ်ႇလွင်ႈတႄႉၼေႃႈ ပီႈၼွင်ႉၼေႃႈ မိူၼ်ၼင်ႇတီႈဝႆႉလူတ်ႉဝႆႉၵႃးၸိူင်ႉၼႆၼႆၶႃႈၼႃႇ။ မၢင်တီႈၼႆႉ ၼမ်ႉထူမ်ႈႁိူၼ်းၼႆႉ မၼ်းထူမ်ႈထိုင်လင်ၶႃးၼႆ ၵႃးဢၼ်ၵိုတ်းဝႆႉတီႈၼႂ်းႁိူၼ်း ၼႃႈႁိူၼ်းဝႃႈသင်ဝႃႈႁဵတ်းၼႆ ၵႃးမၼ်းၵေႃႈ ဢမ်ႇလွတ်ႈၽေးၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈဝူၼ်ႉပႃးလွင်ႈၼႆႉ သင်ၸိူဝ်ႉၼင်ႇဝႃႈ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼၼ်ႉ ၼမ်ႉၸၢင်ႈထူမ်ႈၼႆ သမ်ႉတေၸၢင်ႈဢဝ်ၵႃးၼႆႉ ၵႂႃႇၵိုတ်းဝႆႉတီႈလႂ်ၽွင်ႈလႄႈ ၸိူဝ်းၼႆႉႁဵတ်းၼႆၼေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ် လွၵ်းလၢႆးႁပ်ႉမိုဝ်းၽေးသၽႃႇဝၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈယူႇၼၼ်ႉၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ ၸွင်ႇမီးၾူၼ်ၶႃႈႁႃႉ သၢႆငၢႆငဝ်းလၢႆး ၾူၼ်တူၵ်းဝႃႈသင်ဝႃႈႁဵတ်းၸိူင်ႉၼႆ ၸွင်ႇမၼ်းမီးၶႃႈ။ မၢင်ပိုၼ်ႉတီႈတႄႉၵေႃႈ သမ်ႉပေႃးတူၵ်းယူႇယဝ်ႉၶႃႈၼႆႉၼႃႇ။ ဢေႃႈ ဢၼ်လီၵူဝ်ၼႃႇတႄႉၵေႃႈ ၼမ်ႉထူမ်ႈ ၵူၼ်းတီႈဢၼ်ယူႇႁိမ်းၸမ်ၼမ်ႉႁွင်ႈၼမ်ႉၵႄး ဢၼ်လီၾၢင်ႉထႅင်ႈၼႆႉၼႆႉ ၵူဝ်မၼ်းမႃးၶၢဝ်းၵၢင်ၶမ်ႈၵၢင်ၶိုၼ်း ၶိင်ႇၶၢဝ်းတီႈပိူၼ်ႈလပ်းပိူၼ်ႈၼွၼ်းလႄႈၸိူင်ႉၼႆၼေႃႈ။ ပေႃးမၼ်းမႃးၵၢင်ဝၼ်းၼႆတႄႉ ၶႅၼ်းယူႇ ၵူၼ်းပႆႇလပ်းပႆႇၼွၼ်း ပေႃးဝႃႈၵၢင်ၶိုၼ်းတႄႉ မၢင်ၸိူဝ်းၼႆႉ ၼွၼ်းလပ်းၾၼ်လီၼႃႇႁႄႉၼႆၼေႃႈ။ ၵေႃႈႁႂ်ႈလႆႈၾၢင်ႉသတိၵၼ်ယႂ်ႇၼမ်ၶႃႈ။ ၽေးသၽႃႇဝမိူဝ်ႈလဵဝ်ၼႆႉ မၼ်းၵေႃႈၶႂ်ႈလီၵူဝ်ဝႆႉၼႆဢေႃႈ။ မၢင်တီႈမၢင်တွၼ်ႈတႄႉၵေႃႈ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉ ပိူၼ်ႈၵေႃႈ ဢွၵ်ႇပၼ်ၾၢင်ႉတိူၼ်လႄႈ ႁၢင်ႈႁႅၼ်းတူဝ်တၼ်း ပိူဝ်ႈတႃႇႁပ်ႉမိုဝ်းၽေးသၽႃႇဝလူင်ၼႆႉယူႇယဝ်ႉ ႁဵတ်းၸိူင်ႉၼႆဢေႃႈ။ ယွၼ်းႁႂ်ႈၵူႈၵေႃႉယူႇလီလွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။